ၵမ်းၼႆႉ ဢွၼ်ၵၼ် ဢဝ်မိုဝ်းႁဝ်းမႃးယဵပ်ႇတီႈသဵၼ်ႈလိူတ်ႈ ၶျိပ်ႉပၸွၼ်ႇႁဝ်းလႄႈ သဵၼ်ႈလိူတ်ႈႁဝ်းမၼ်းတွတ်ႇ ตรอก ตรอก ဢၼ်ၼႆႉပဵၼ်လွင်ႈၶိုၵ်ႉလိုၵ်ႉၼႃႇ။ ႁၼ်ဢဝ်ၼေႃႈ။ ပေႃးႁၼ်ဢဝ်ဝႃႈ ၼပ်ႉ ၼိုင်ႈ ထိုင် 10 သၢမ်ပွၵ်ႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ 10။ ဝႃႈၸွမ်းၸဝ်ႈႁဝ်း။ ပူႇၸေႃႇလူႇတၢၼ်းထိုင် ၽြႃးပဵၼ်ၸဝ်ႈ ဢၼ်ၵဝ်ၶႃႈ ၽႄႈတိူၼ်းၽႃႇဝၼႃႇ ဢဝ်လွၵ်းလၢႆးၼပ်ႉဢၢၼ်ႇ ၵႃႈတီႈထၢတ်ႈလူမ်း တွတ်ႇတဵၼ်ႈတီႈမိုဝ်း ရုပ်ႈတြႃး ဢၼိၸ်ႉၸသၺ်ႇၺႃႇ 30 ၵမ်းတီႈၶႃႈၼႆႉ ၵဝ်ၶႃႈပူႇၸေႃႇလူႇတၢၼ်းထိုင် ပႃႇရမီႇ 30 ဢၼ်ၽြႃးပဵၼ်ၸဝ်ႈ လႆႈသၢင်ႈမႃးၼၼ်ႉ တီႈၶႃႈဢေႃႈ။ မုၼ်ၵုသူဝ်ႇတၢင်းလီဢၼ်ၼႆႉ ႁႂ်ႈလႆႈပဵၼ်ဢၼ်ၵမ်ႉထႅမ် ၺၢၼ်ႇပၺ်ႇၺႃႇႁဝ်းၶႃႈ ၸဵဝ်းႁူႉႁၼ် တြႃးဢၼ်ၸႅတ်ႈဢၼ်မၢၼ်ႇ မၵ်ႉၽူဝ်ႇၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ ဝႆႉၶၼ်သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵမ်းၼႆႉ ႁဝ်းတေဢွၼ်ၵၼ်ၼင်ႈ ၽႄႈတိူၼ်းၽႃႇဝၼႃႇ။ ႁဝ်းတေၼင်ႈၸိူင်ႉႁိုဝ် ႁဝ်းတေၼင်ႈလႆႈႁိုင် ၵေႃႈၼင်ႈၸိူင်ႉၼၼ်ၼႃႇ။ ဢုသုင်ႇၵႃႇယမ်ႇၼႆ တူဝ်ၶိင်းႁဝ်းလူဝ်ႇမၼ်းသိူဝ်ႈသိူဝ်ႈ၊ ဢႅင်ႇဢႅဝ်ႁဝ်းဝႆႉသိူဝ်ႈသိူဝ်ႈ၊ ၵွၵ်းႁူဝ်ႁဝ်း ယႃႇပေၵူမ်ႈတၢင်းၼႃႈ ယႃႇပေငၢႆတၢင်းလင်၊ တူဝ်ႁဝ်းယႃႇပေႁိူင်ႈၽၢႆႇသၢႆႉ ယႃႇပေၸၢႆႉၽၢႆႇၶႂႃ၊ ႁူၼႆႉထွမ်ႇတြႃး ၺၢၼ်ႇၼႆႉ သိုၼ်းသၵ်းသႂ်ႇပႆၸွမ်းၼႂ်းတီႈၼႂ်းတူဝ်ၼႂ်းၸႂ်ႁဝ်း။ ဢဝ်သတိႁဝ်းမႃးယူႇတီႈၶူႈလင်ႁဝ်းသေ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ။ လူမ်းၶဝ်ႈယၢဝ်းလႄႈသင် လူမ်းဢွၵ်ႇယၢဝ်းလႄႈသင်၊ လူမ်းၶဝ်ႈပွတ်းလႄႈသင် လူမ်းဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ ယူႇတီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မၢင်ၸိူဝ်းၼႆႉၵေႃႈ ယၢမ်ႈဢဝ်တီႈပွင်းဝႅပ်ႇၼႆႉၵေႃႈ ပွင်းယဝ်ႉ ဝႅပ်ႇယဝ်ႉ ပွင်းယဝ်ႉ ဝႅပ်ႇယဝ်ႉ ၵေႃႈမၢတ်ႈမၢႆတွင်းၸွမ်းတီႈတွင်ႉႁဝ်းၼၼ်ႉၵေႃႈလႆႈ။ ႁဝ်းမၢတ်ႈမၢႆတွင်းၸွမ်း တီႈလူမ်းၶဝ်ႈလူမ်းဢွၵ်ႇၼႆႉလႄႈသင် ၵႂႃႇမၢတ်ႈမၢႆတွင်းၸွမ်း တီႈတွင်ႉႁဝ်းမၼ်းၼၼ်ႉလႄႈသင် ပွတ်းဢွၼ်တွၼ်ႈၼႆႉ ႁဝ်းတိုၵ်ႉၽွင်းၶတ်းၸႂ် ၸႂ်ဢွၼ်ႁဝ်းၼိမ်ၼၼ်ႉၵူၺ်း။ ပေႃးဝႃႈၸႂ်ဢွၼ်ႁဝ်းယိုဝ်းၸပ်း တီႈလူမ်းၶဝ်ႈလူမ်းဢွၵ်ႇလႄႈသင် တီႈပွင်းဝႅပ်ႇၼၼ်ႉလႄႈသင် ပေႃးၸႂ်ဢွၼ်ႁဝ်းၼိမ်မႃး ပေႃးဝႃႈၵေႃႈ ၶိုၼ်းဢဝ်သတိၺၢၼ်ႇပိင်ႇၺႃႇ ၸွပ်ႇတူၺ်း ႁႂ်ႈမၼ်းႁူႉၸွမ်း တီႈၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ်ႁဝ်းလူး။ တီႈၼႂ်းတူဝ်ၶိင်းၶွင်မၼ်း တေမီးသေတီႈသေတီႈ လွင်ႈမၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း မၼ်းတွတ်ႇ မၼ်းတဵၼ်ႈ မၼ်းၶူမ်း မၼ်းၵႆ မၼ်းၸဵပ်း မၼ်းသႅပ်ႇ။ ၶေႃႈၵႂၢမ်းဢၼ်ၼႆႉ ၸဝ်ႈလၢတ်ႈၼႃႇ ဝႃႈၼမ်ၵမ်းလဵဝ်ၼႃႇ။ တင်ႈသတိၶွင်ႁဝ်း ႁႂ်ႈမၼ်းၵႂႃႇယိုဝ်းၸပ်းသႂ်ႇဢႃႇယုင်ႇမၼ်းပေႃးလီ။ ၽႃႇသႃႇပႃႇလိမၼ်းႁွင်ႉဝႃႈ ပရိမုၶံ သတိင် ဢုပထပ်ႉပေတွႃႇ ဝႃႈၼႆ ဢၼ်ၼႆႉ တင်ႈသတိ ႁႂ်ႈမုင်ႈတြူင်းတေႃႇ ဢႃႇရူမ်ႇၵမ်ႇမထၢၼ်း တီႈဢႃႇယုင်ႇၵမ်ႇမထၢၼ်း ဢၼ်ႁဝ်းလူဝ်ႇတူၺ်းၼၼ်ႉ ႁႂ်ႈၵႂႃႇယိုဝ်းၸပ်းသႂ်ႇပေႃးလီ။ တီႈၼႂ်းတူဝ်ၼႂ်းၶဵဝ်မၼ်း တေမီးသေတီႈသေတီႈ လွင်ႈဢၼ်မၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း ပေႃႇမႃးလႄႈ တူၼ်ႈတိုၵ်ႉတိုၵ်ႉပေႃႇမၼ်း ၺၢၼ်ႇသတိပိင်ႇၺႃႇၵေႃႈ ယူႇသဝ်းၸွမ်းတီႈၼၼ်ႈၼႆႉ ႁူႉၸွမ်းမၼ်း မၼ်းတွတ်ႇတွၵ်ႇတွၵ်ႇတႅၵ်ႇတႅၵ်ႇ သၼ်ႇၽိၼ်းၽိၼ်းၽွၼ်းၽွၼ်း။ မိူဝ်ႈၵႆႈၼၼ်ႉတႄႉ ၸဝ်ႈဢွၼ်ၼႄၵႂႃႇႁႂ်ႈ ပေႃႈသိၼ်မႄႈသိၼ်ႁဝ်းၶဝ် တၵႃႇသတ်ႉထႃးၸိူဝ်းမႃးဢွၼ်ၵၼ်လွတ်ႈႁေႃး ၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈ ထႃႇၼတၼ်းႁဵင်းတီႈၼႆႈၼႆႉၼႆႉ ဢဝ်မိုဝ်းၼႂ်းၸဝ်ႈၵဝ်ႇၼႆႉ ယဵပ်ႉတီႈသဵၼ်ႈလိူတ်ႈ ဢၼ်မၼ်းတွတ်ႇတွၵ်ႇတွၵ်ႇၼႃႇ ၸွင်ႇႁၼ်ယဝ်ႉႁိုဝ်။ ႁၼ်ယဝ်ႉ။ ႁဝ်းၼပ်ႉၼႄႇ ၼပ်ႉ 10 ၵမ်း 10 ၵမ်း 30 ၵမ်းၼႃႇ ၼႆၵေႃႈ ဢွၼ်ၵၼ်ဝႃႈယဝ်ႉပႅတ်ႈၵႂႃႇ။ သၢၼ်ႇဢၼ်ဝႃႈ မၼ်းမီးယူႇသွင်မဵဝ်း၊ ဢႃႇရမ်ႇမၼူႇပၼိၵ်ႉသၢၼ်ႇ ၸဵမ်တင်းၶိုၼ်း လၵ်ႉၶၼူႇပၼိၵ်ႉသၢၼ်ႇ ၼႆ မၼ်းမီးယူႇသွင်မဵဝ်း။ ဢႃႇရမ်ႇမၼူႇပၼိၵ်ႉသၢၼ်ႇၼၼ်ႉ ဢဝ်ၸႂ်ၵႂႃႇယိုဝ်းၸပ်း ဢႃႇယုင်ႇသေတီႈတီႈႁေ ယူႇသဝ်းၸွမ်းဝႆႉတီႈၼၼ်ႈၼႃႇ။ ၵွပ်ႈၼႆ မိူဝ်ႈၽွင်းတေလွတ်ႈႁေႃး ၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈၼၼ်ႉ ၸဝ်ႈလၢတ်ႈၵႂႃႇယဝ်ႉ၊ ဢဝ်မၢၵ်ႇတႃႁဝ်းတူၺ်း တီႈဝူင်းသီၶၢဝ် ႁုပ်ႈႁၢင်ႈၽြႃးပဵၼ်ၸဝ်ႈ ယူႇတၢင်းၼႂ်းမၼ်းၼၼ်ႉ၊ လပ်းတႃၵေႃႈႁၼ် မိုၼ်းတႃၵေႃႈႁၼ်ၼႃႇ။ ဝူင်းသီၶၢဝ်မၼ်းပဵၼ်ၵသိၼ်။ ဢဝ်ၸႂ်ယိုဝ်းၸပ်းတီႈဝူင်းသီၶၢဝ် ဢၼ်ဝႃႈၼၼ်ႉ ဢၼ်ၼႆႉ ပဵၼ်ဢႃႇရမ်ႇမၼူႇပၼိၵ်ႉသၢၼ်ႇ၊ ဢၼ်ၼႆႉပဵၼ်သမထ။ မိူဝ်ႈၽွင်းႁဝ်းလွတ်ႈႁေႃး ၵုင်ႇၵုၼ်းမုၼ်ငဝ်းၽြႃးပဵၼ်ၸဝ်ႈယူႇ ၵမ်းၼႆႉ မိုဝ်းႁဝ်းမႃးႁွမ်းမၼ်း မၼ်းတွတ်ႇတွၵ်ႇတွၵ်ႇတႅၵ်ႇတႅၵ်ႇ တွၵ်ႇတွၵ်ႇတႅၵ်ႇတႅၵ်ႇ သၼ်ႇၽိၼ်းၽိၼ်းၽွၼ်းၽွၼ်း ၵဝ်တိုတ်ႉမႂ်း မႂ်းတိုတ်ႉၵဝ် ၼိုင်ယုၵ်ႉယုၵ်ႉယၵ်ႉယၵ်ႉ။ ဢဝ်သတိၺၢၼ်ႇပိင်ႇၺႃႇၵႂႃႇႁူႉၸွမ်း မိူဝ်ႈၽွင်းလွတ်ႈႁေႃးၵုင်ႇၽြႃးပဵၼ်ၸဝ်ႈ မၼ်းတွတ်ႇတွၵ်ႇတႅၵ်ႇတႅၵ်ႇ တီႈၼႂ်းၽႃႇမိုဝ်း မၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း တီႈၼႂ်းတူဝ်ၶိင်း မၼ်းၼိုင်ၶုယုၵ်ႉယၵ်ႉယၵ်ႉ ႁူႉၸွမ်းလွင်ႈမၼ်းပဵၼ်မၼ်းလူး တီႈတူဝ်ၶိင်းႁဝ်း၊ ႁူႉၸွမ်းလွင်ႈမၼ်းပဵၼ်မၼ်းလူး ပေႃးၼႆ ဢၼ်ၼႆႉသမ်ႉၶိုၼ်းပဵၼ်ဝိပသ်သၼႃႇၺၢၼ်ႇၵမ်းလဵဝ်ၼႆ။ ၵွပ်ႈၼႆ ၽြႃးပဵၼ်ၸဝ်ႈႁေႃးဝႃႈႁိုဝ် ဢၼ်ဝႃႈၼၼ်ႉ တီႈၼႂ်းထမ်ႇမပတၼၼ်ႉၼႃႇ နတ္ထိ ၸႃႇၼမ်ႇ ဢပၺ်ႇၺသ်သ ပၺ်ႇၺႃႇ နတ္ထိ ဢၸႃႇယတေႃး၊ ယမ်ႁိ ၸႃႇၼၼ်ႇၸ ပၺ်ႇၺႃႇၸ သဝေႇ ၼိပ်ႉပႃႇၼသၼ်ႇတိၵေႇ ၼႆ။ ၵေႃႉဢမ်ႇမီးပၺ်ႇၺႃႇၼၼ်ႉ ဢမ်ႇၸၢင်ႈမီးၸၢၼ်ႇသမႃႇထိ၊ ၵေႃႉဢမ်ႇမီးၸၢၼ်ႇသမႃႇထိၼၼ်ႉ ဢမ်ႇၸၢင်ႈမီးပၺ်ႇၺႃႇ။ ၵေႃႉဢၼ်မီးၸၢၼ်ႇသမႃႇထိလႄႈပၺ်ႇၺႃႇၼၼ်ႉတႄႉ မီးယူႇၸမ်ႁိမ်းၼိပ်ႉပၢၼ်ႇၼႆႉၵူၺ်းဢေႃႈ ဝႃႈ ၽြႃးပဵၼ်ၸဝ်ႈႁေႃးဝႃႈ။ ဢၼ်ၼႆႉမႃးတီႈၼႂ်းထမ်ႇမပတၵႃႇထႃႇ 372။ ဢၼ်ႁဝ်းတေယၢမ်ႈငိၼ်းမႃးၼႆႉတႄႉ ဢလူဝ်း ၼိပ်ႉပၢၼ်ႇၼႆႉ မၼ်းၵႆၼႃႇ ၵႆၼႃႇ မၼ်းဢမ်ႇထိုင်လႆႈလူး ဢၼ်ဝႃႈၼၼ်ႉ။ ၵူၼ်းၵေႃႉလႂ် မၼ်းမီးၸၢၼ်ႇသမႃႇထိလႄႈ မီးပၺ်ႇၺႃႇ ဢၼ်ပေႃးၼႆ ၼိပ်ႉပၢၼ်ႇၼႆႉ မၼ်းယူႇၵႂ်ႈၵႂ်ႈၼႆႉၵူၺ်းဢေႃႈ၊ ယူႇၸပ်းၸပ်းႁိမ်းႁဝ်းၼႆႉၵူၺ်းဢေႃႈ။ ပဵၼ်လူးၼႆႉ မၼ်းပဵၼ်တုၵ်ႉၶသၸ်ႉၸႃႇ။ ပေႃးၺၢၼ်ႇၵေႃႈ ႁူႉၸႅင်ႈမၼ်း ႁူႉၸႅင်ႈမၼ်းတိၵ်းတိၵ်း၊ ဢၼ်ႁူႉၸႅင်ႈပဵၼ်လူး တုၵ်ႉၶသၸ်ႉၸႃႇ သမ်ႉပဵၼ်မၵ်ႉၵသၸ်ႉၸႃႇ။ ပေႃးႁၼ်ပဵၼ်လူးသုတ်းၵႂႃႇၵေႃႈ ပေႃးႁူပ်ႉထူပ်းႁၼ်ထိုင်မၵ်ႉၽူဝ်ႇၼိပ်ႉပၢၼ်ႇယဝ်ႉလူး ပဵၼ်လူးတေႃႇတႄႉၶၼ်ႈဝႆႉၵူၺ်းဢေႃႈ။ ၵွပ်ႈၼႆ တီႈၼႂ်းထမ်ႇမပတၼ်ႇ ၽြႃးပဵၼ်ၸဝ်ႈႁေႃးဝႃႈၼႆႉ ၵေႃႉဢၼ်မၼ်းမီးၸၢၼ်ႇသမႃႇထိလႄႈ မီးပၺ်ႇၺႃႇၼၼ်ႉတႄႉ ယူႇၵႂ်ႈၼိပ်ႉပၢၼ်ႇဝႆႉၵူၺ်းဝႃႈ။ ၵွပ်ႈၼႆ ၶၢဝ်းယၢမ်းမီးၵႃႈၶၼ် ဢွၼ်သိုပ်ႇတူၺ်း တီႈၼိူဝ်တူဝ်ၼိူဝ်ၶိင်းႁဝ်း ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် လွင်ႈမၼ်းၶူမ်း မၼ်းၶၢႆး မၼ်းၸဵပ်း မၼ်းသႅပ်ႇ မၼ်းသၼ်ႇ ပိၼ်ႈပိၼ်ႈၽွၼ်ႈၽွၼ်ႈ မၼ်းတွတ်ႇ မၼ်းတဵၼ်ႈ ၵေႃႈၵႂႃႇႁူႉၸွမ်း ႁူႉၸွမ်း ႁူႉၸွမ်း လွင်ႈမၼ်းပဵၼ်မၼ်းလူႉ။ ၽြႃးပဵၼ်ၸဝ်ႈႁေႃးဝႃႈဝႆႉၼႆ ယေႃး ၸ ဝတ်ႉသ သတ်ႉတံ ၸီႇဝေႇ ဢပသ်သံ ဢုတယပ်ႉပယံ ဢေႇၵႁံ ၸီႇဝိတံ သရေႇယေႃး ပသ်သတေႃး ဢုတယပ်ႉပယံ ၼႆ။ ၵေႃႉဢမ်ႇႁၼ် ရုပ်ႈၼၢမ်ႇၶၼ်ႇထႃႇပဵၼ်လူႉၼႆဝႃႈ ဢႃႇယုဢသၢၵ်ႈယၢဝ်းယၢၼ် 100 ပီၼႆၵေႃႈ ဢမ်ႇမႅတ်ႈဝႃႈ။ ၵေႃႉဢၼ်ႁၼ်ရုပ်ႈၼၢမ်ႇၶၼ်ႇထႃႇပဵၼ်လူႉၼႆ ဢႃႇယုဢသၢၵ်ႈမၼ်းယၢဝ်း ဝၼ်းၼိုင်ႈၵူၺ်းၵေႃႈ မႅတ်ႈတွၼ်းၼႃႇ ၼႆဝႃႈ။ ဢၼ်ၼႆႉမႃးတီႈၼႂ်းထမ်ႇမပတၵႃႇထႃႇ 113 ၼႆႉ။ ၵွပ်ႈၼႆ ပေႃးႁဝ်းႁၼ်ၶၼ်ႇထႃႇပဵၼ်လူႉမႃး ႁဝ်းလူဝ်ႇဝႆႉၼမ်ႉၸႂ် ႁတ်းႁတ်းႁၢၼ်ႁၢၼ်သေလႄႈ တူၺ်းၵႂႃႇၵူၺ်းလႄႈ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် လွင်ႈမၼ်းသၼ်ႇ ပိၼ်ႈပိၼ်ႈၽွၼ်ႈၽွၼ်ႈ မၼ်းတွတ်ႇ မၼ်းတဵၼ်ႈ မၼ်းၶူမ်း မၼ်းၶၢႆး မၼ်းၸဵပ်း မၼ်းသႅပ်ႇ ဢီႈသင်ပေႃႇမႃးၼႆၵေႃႈ မီးသၽေႃးပဵၼ်ႁႄလူႉႁႄ ပဵၼ်ႁႄလူႉႁႄ ႁႃတြႃးၶိုၼ်းယႃႉၼႂ်းတူဝ်ၸႂ်ၸဝ်ႈၵဝ်ႇ။ ၺၢၼ်ႇဢၼ်ႁဝ်းႁူႉၸၵ်းႁၼ်လွင်ႈမၼ်းပဵၼ်မၼ်းလူႉ ဢၼ်ၼႆႉယဝ်ႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ ဢွၼ်သိုပ်ႇတူၺ်းၵႂႃႇတိၵ်းတိၵ်း။ ပုၵ်ႉၵူဝ်ႇၵေႃႉဢၼ်မၼ်းပတိပတ်ႉတြႃးၼၼ်ႉ သမ်ႉတေလူဝ်ႇလႆႈတူၺ်းထိုင်တီႈလႂ် ၸင်ႇတေယဝ်ႉတူဝ်ႈ ဢၼ်ဝႃႈၼၼ်ႉ။ လူဝ်ႇတူၺ်းႁႂ်ႈႁၼ်ၶၼ်ႇထႃႇပဵၼ်လူႉၼႆ သမ်ႉပေႃးသုတ်းၼႆ။ ႁၼ်ၶၼ်ႇထႃႇပဵၼ်လူႉသုတ်း သမ်ႉပဵၼ်ၸိူင်ႉႁိုဝ် သမ်ႉမီးၶေႃႈၵႂၢမ်းထၢမ်မၼ်းဝႆႉယူႇ။ ပဵၼ်လူႉၼႆႉ ပေႃးၺၢၼ်ႇႁဝ်းတူၺ်းၵႂႃႇတိၵ်းတိၵ်း မၼ်းမေႃသုတ်းလႆႈတႄႉဢေႃႈ။ လေႃးၵုတ်ႉတရႃႇ ဢၼ်ဝႃႈၼၼ်ႉ လေႃးၵၼႆႉ မၼ်းၸၢင်ႈမေႃလူႉလူႉလႅဝ်လႅဝ်၊ ဢုတ်ႉတရ ပွင်ႇဝႃႈ ပူၼ်ႉလွတ်ႈမၼ်းဢေႃႈ။ ပေႃးသွင်ဢၼ်ၼႆႉမႃးလေႃးၵၼ် ႁွင်ႉၸိုဝ်ႈဝႃႈ လေႃးၵုတ်ႉတရႃႇ။ ၺၢၼ်ႇဢၼ်ဝႃႈၼႆႉ ဢၼ်မၼ်းၵႂႃႇၸူၵ်းၽွၵ်ႈသေလႄႈ ႁူႉၸၵ်းမၼ်းဢေႃႈ။ ပေႃးလႂ်မၼ်းပတိပတ်ႉတြႃး ဢၼ်ဝႃႈၼၼ်ႉ ႁူႉၸၵ်းႁၼ်ထိုင် ရုပ်ႈၼၢမ်ႇၶၼ်ႇထႃႇပဵၼ်လူႉ ႁဵတ်းၼႆ တူၺ်းၵႂႃႇ တူၺ်းၵႂႃႇ တူၺ်းၵႂႃႇတိၵ်းတိၵ်းၵူၺ်း။ တူၺ်းၵႂႃႇ တူၺ်းၵႂႃႇၼႆ ၺၢၼ်ႇၼၼ်ႉ မၼ်းၵႄႇၶိုၼ်ႈမႃး ၵႄႇၶိုၼ်ႈမႃး မၼ်းတေဢိမ်ႇဢိူဝ်ႇမိူဝ်ႇၸၢၼ်ႉၸၢင်ၸႂ် ပေႃႇမႃးၼႆၵေႃႈ ဢမ်ႇလိုဝ်ႈဢမ်ႇသဝ်း သိုပ်ႇတူၺ်းၵႂႃႇ တူၺ်းၵႂႃႇ။ ပဵၼ်လူႉၼႆႉ မၼ်းၸႅင်ႈလႅင်း ၸႅင်ႈလႅင်းလီမႃးတိၵ်းတိၵ်း။ ၵူၼ်းၼႃႇ ယၢမ်းမိူဝ်ႈလဵဝ်ၼႆႉ ၵမ်ႈပႃႈၼမ်ၼမ်ၼႆႉ မၼ်းတေၺႃးသင် ၺႃးၸႂ်သၢၵ်ႈၸႂ်ၸႃႉ ပေႃးၸမ်ၶဝ်ႈသူႇမၵ်ႉၽူဝ်ႇမႃးၼၼ်ႉ ႁူဝ်ၸႂ်ၶူမ်းလိုတ်းလိုတ်းလတ်းလတ်းလူင်ၼႆႉ ပႆဢဝ်ၵေႃႈသမ်ႉၶႂ်ႈၸုၵ်းဢဝ် ၸုၵ်းဢဝ်သမ်ႉၶႂ်ႈၼင်ႈဢဝ် ၼင်ႈဢဝ်သမ်ႉၶႂ်ႈၼွၼ်းဢဝ် ၼွၼ်းၵေႃႈသမ်ႉလပ်း ၶုင်ႇၶုတ်းၶုင်ႇၶုတ်းလူင်ၼႆႉ ဝိၼ်ႇၽၢႆႇသၢႆႉၵေႃႈဢမ်ႇၼွၼ်းလပ်းလႆႈ ဝိၼ်ႇၽၢႆႇၶႂႃၵေႃႈဢမ်ႇလပ်း။ မၢင်ၵေႃႉမၢင်ၵေႃႉ ၺႃးၸႂ်သၢၵ်ႈၸႂ်ၸႃႉ ၽေႉၽေႉၽႅတ်ႉၽႅတ်ႉယဝ်ႉၼႆ ၸင်ႇတေႁၼ်ပဵၼ်လူႉသုတ်းလႆႈဢႃႈ။ မၢင်ၵေႃႉမၢင်ၵေႃႉ ၸင်ႇတေၺႃးၸႂ်သၢၵ်ႈၸႂ်ၸႃႉမႃး ၵမ်းဢွၼ်ႇၵူၺ်း ပေႃးႁၼ်ပဵၼ်လူႉသုတ်းယဝ်ႉ။ ယူႇတီႈလႂ် ယူႇတီႈဢၼ်ႁဝ်းလႆႈႁဵတ်းမႃး ၵၢမ်ႇၸိူဝ်းၼၼ်ႉ ယူႇတီႈၸႂ်ရႃႇၵ တေႃးသ မေႃးႁ ၶွင်ႁဝ်း။ ပေႃးမီးၸႂ်ရႃႇၵ တေႃးသ မေႃးႁ ၼမ်ၼႆၵေႃႈ တေၺႃးလွင်ႈ မိူဝ်ႈပတိပတ်ႉတြႃး တေၺႃးလွင်ႈတုၵ်ႉၶယၢပ်ႇၽိုတ်ႇႁႅင်း လွင်ႈၸႂ်သၢၵ်ႈၸႂ်ၸႃႉ မၼ်းတေၺႃးၼမ်။ ပေႃးဝႃႈ ၸႂ်ရႃႇၵ တေႃးသ မေႃးႁ ႁဝ်းဢမ်ႇပေႃးမီးၼမ် ပေႃးၼႆ ပတိပတ်ႉၼႆႉ မၼ်းၵေႃႈတေဢမ်ႇၺႃးလွင်ႈၸဵပ်းလွင်ႈသႅပ်ႇဢႃႈ၊ လွင်ႈၸႂ်သၢၵ်ႈၸႂ်ၸႃႉ ဢၼ်ၸႅမ်ႈၸိူဝ်းၼႆႉ မၼ်းတေဢမ်ႇပေႃးၺႃး။ မၢင်ၵေႃႉ ၸႅင်ႈယၢပ်ႇယၢပ်ႇ ၸင်ႇတေလႆႈတြႃး၊ မၢင်ၵေႃႉ ၸႅင်ႈငၢႆႈငၢႆႈ လႆႈတြႃး၊ မၼ်းၵေႃႈပိူင်ႈၵၼ်ၼႆ။ ပိူၼ်ႈလႆႈတြႃး လႆႈတြႃး ဢၼ်ပဵၼ်ၸိူင်ႉႁိုဝ်၊ ပေႃးၺၢၼ်ႇႁဝ်းႁၼ် ၶၼ်ႇထႃႇပဵၼ်လူႉ ဢၼ်ဝႃႈၼႆႉ မၼ်းၸပ်းမၵ်ႉၸပ်းၽူဝ်ႇဝႆႉၵူၺ်းဢေႃႈ။ ၸဝ်ႈၵေႃႈ ယၢမ်ႈၼႄတြႃးမႃး၊ ၼႄတြႃးမႃးၼၼ်ႉ 10 ဝၼ်းၼႃႇ၊ တဵမ်ၵေႃႈ တဵမ် 10 ဝၼ်းၼႃႇ။ ပေႃးထႅင်ႈ ၶၢဝ်းယၢမ်း 8 မူင်းမႃး ပေႃးၼႆ တေလူႇတၢၼ်းယၢတ်ႇၼမ်ႉယူႇ။ ၶၢဝ်းယၢမ်းၵၢင်ၼႂ်ၼၼ်ႉ 4 မူင်းၶိုင်ႈ ထိုင် 5 မူင်းၶိုင်ႈ ပဵၼ်ၼင်ႇၸူဝ်ႈမူင်းသုတ်းထၢႆႉမၼ်းၼႃႇ ၵမ်းၼၼ်ႉ။ မၢင်ၵေႃႉ မၢင်ၵေႃႉၼၼ်ႉ ၸူဝ်ႈမူင်းသုတ်းထၢႆႉၼၼ်ႉၵူၺ်း ႁူပ်ႉထူပ်းတြႃးလႆႈၵႂႃႇ။ ၵူႈဝၼ်း ၵူႈဝၼ်း ပတိပတ်ႉတြႃးမၼ်း ဢိၼ်ႇတြေႇမၼ်းဢမ်ႇၽဵင်ႇဢႃႈ။ မၢင်ၵမ်း သတ်ႉထႃႇလူၼ်ႉလိူဝ်၊ မၢင်ၵမ်း ပၺ်ႇၺႃႇဢွၼ်ႇ၊ မၢင်ၵမ်း ပၺ်ႇၺႃႇလူၼ်ႉလိူဝ်၊ မၢင်ၵမ်း သတ်ႉထႃႇဢွၼ်ႇ၊ မၢင်ၵမ်း ဝီႇရိယလူၼ်ႉလိူဝ် ၸႂ်ၽူင်ႉပိဝ်၊ မၢင်ၵမ်း ဝီႇရိယဢမ်ႇမီး သမ်ႉၶီႈၶၢၼ်ႉ၊ မၢင်ၵမ်း သမႃႇထိလူၼ်ႉလိူဝ် သမ်ႉႁၢဝ်ၼွၼ်း၊ မၢင်ၵမ်း သမႃႇထိဢမ်ႇမီးၼႆ ၸႂ်သမ်ႉဢမ်ႇၼိမ် ဢမ်ႇတွမ်ၵၼ်လႆႈ။ ဢိၼ်ႇတရေႇႁႃႈပိူင် သတိၶွင်ႁဝ်းၼၼ်ႉ ႁဝ်းလူဝ်ႇမေႃၵုမ်းထိင်း။ ဢၼ်လႂ်မၼ်းယေႃႉယွၼ်ႇ ႁဝ်းလူဝ်ႇ ဢၼ်ၼႆႉယေႃႉယွၼ်ႇလူင်ၼႆ ႁူႉၸၵ်းမၼ်းၼႆ ႁဝ်းလူဝ်ႇတိူဝ်းႁႂ်ႈမၼ်းပဵၼ်ပုင်ႇမၢၼ်ႇၵႂႃႇ။ ပေႃးမေႃၵုမ်းထိင်းပူၼ်ႉၼႆ ၸူဝ်ႈၽွင်းတူၺ်းပဵၼ်လူႉယူႇ မၢင်ၵေႃႉမၢင်ၵွၼ်ႇ ၶဝ်ႁၼ်ပဵၼ်လူႉသုတ်း ၸူဝ်ႈမွင်းသုတ်းထၢႆႉ လိုၼ်းၼင်ယဝ်ႉၼႃႇ။ မီးမႄႈဢွၵ်ႇၵွင်ႈ ၶဝ်မႃးပတိပတ်ႉ ပဵၼ်ပၢင်တြႃးတီႈလႂ်ၼႆ တီႈၸဝ်ႈႁဝ်းတေဢမ်ႇလၢတ်ႈ။ ၵူၺ်းလွင်ႈၶဝ်ႁူပ်ႉထူပ်းပဵၼ်ၸိူင်ႉႁိုဝ် ဢၼ်ဝႃႈၶဝ်ၼင်ႈၽႃႇဝၼႃႇတူၺ်း မိူဝ်ႈယၢမ်းၼင်ႇၼၼ် ၸဝ်ႈၵေႃႈယင်းၽႄႇမဵတ်ႉတႃႇယူႇ။ ၵွပ်ႈပိူဝ်ႈပဵၼ်ၸူဝ်ႈဝွင်းသုတ်းထၢႆႉ ဝၼ်းၼၼ်ႉ ၶၢဝ်းယၢမ်းၼၼ်ႉ ၸဝ်ႈၽႄႇမဵတ်ႉတႃႇယူႇ။ မႄႈဢွၵ်ႇၼၼ်ႉၵေႃႈ တူၺ်းတူၺ်း ပဵၼ်လူႉ ၸိၵ်းႁူဝ်တေႃႇပၢႆတိၼ်ၼႃႇ။ တူၺ်းပဵၼ်လူႉ ၵေႃႈမိူၼ်ၼင်ႇၸိူင်ႉၼင်ႇၼူ တႆႇၶိုၼ်ႈမႃးတၢင်းၼိဝ်ႉမိုဝ်းမၼ်း တၢင်းၽၢႆႇသၢႆႉ တိုတ်ႉတိုတ်ႉ ၶိုၼ်ႈမႃးထိုင်ၼႃႈဢူၵ်းမၼ်း။ ပေႃးထိုင်တီႈၼႃႈဢူၵ်းမၼ်းမႃးၼႆ ၵမ်းၼႆႉ မိူၼ်ၼင်ႇမေႃယႃၶွင်ၶဝ် ဢဝ်ၶဵမ်ၼၼ်ႉ တႅင်းၶဝ်ႈတီႈႁူဝ်ၸႂ်ပႅတ်ႈဝႃႈ ၸရုတ်ႉၼႆ ႁၼ်ပဵၼ်လူႉသုတ်းၵႂႃႇသေ ႁၼ်ပဵၼ်လူႉသုတ်းၵႂႃႇယဝ်ႉ ပေႃးဝႃႈၵေႃႈ ၵမ်းၼႆႉ ပေႃးမၢၵ်ႈမႃးၵေႃႈ ၽူဝ်ႇမႃး။ ပေႃးႁၼ်ပဵၼ်လူႉသုတ်းၵႂႃႇယဝ်ႉ ပေႃးဝႃႈပဵၼ်ၵူၼ်းၺၢၼ်ႇလႅတ်း ဢၼ်ဝႃႈၼၼ်ႉၼႆၵေႃႈ ၽူဝ်ႇၼႆႉ မၼ်းတေမႃးသၢမ်ၵမ်း။ ပေႃးပဵၼ်ၵူၼ်းၺၢၼ်ႇထိူင်းၼႆၵေႃႈ ၽူဝ်ႇၼႆႉ တေမႃးသွင်ၵမ်းၼႆ ၶဝ်ႈၵႂႃႇတီႈၼႂ်းၽဝင်ၵၸိတ်ႈ မိူၼ်ၸိူင်ႉၼင်ႇၵူၼ်းၼွၼ်းလပ်းၵႂႃႇၼၼ်ႉၼႆႉ။ မၢင်ၵေႃႉၵေႃႈ တီႈၼႆႈမၼ်းၵႂႃႇႁိုင်၊ မၢင်ၵေႃႉၵေႃႈ ဢမ်ႇပေႃးၵႂႃႇႁိုင်။ မၢင်ၵေႃႉ ၸူဝ်ႈၽႅပ်ႉတႃၼဵတ်းမိုဝ်းၵူၺ်း။ မၢင်ၵေႃႉၼႆႉ ၵႂႃႇ 5 ၼႃးထီးဝႃႈ၊ မၢင်ၵေႃႉပဵၼ် 10 ၼႃးထီး၊ မၢင်ၵေႃႉၵေႃႈ ပဵၼ်ၶိုင်ႈၸူဝ်ႈမူင်း တီႈႁိမ်းႁွမ်းၼႆႉ။ ၵမ်းၼႆႉ မိူဝ်ႈမၼ်းႁူႉတူဝ်မႃး ဢၼ်ဝႃႈ မိူၼ်ၼင်ႇမႄႈဢွၵ်ႇၼၼ်ႉ ၵမ်းဢွၼ်ႇၵူၺ်း မၼ်းၶၢတ်ႇဢႃႈ ၶျူင်ႉပွတ်းဢွၼ်ႇၼိုင်ႈၼႃႇ။ ၵမ်းၼႆႉ မိူဝ်ႈႁူႉတူဝ်မႃး ဢေႈ မိူဝ်ႈၵႆႈၼၼ်ႉၵေႃႈ တူၺ်းပဵၼ်လူႉ ပဵၼ်လူႉ ပဵၼ်လူႉ ၸိူင်ႉၼႆၼႆႉ မိူၼ်ၼင်ႇလူတႆႇၶိုၼ်ႈမႃး မႃးထိုင်တီႈၼႃႈဢူၵ်း မိူၼ်ၼင်ႇမေႃယႃၶဝ် မိူၼ်ဢဝ်ၶဵမ်မႃးတႅင်း ၸရုတ်ႉ တေၵႂႃႇ ၼႂ်းၵႄႈသမ်ႉ မၼ်းၵႂႃႇတီႈလႂ် ၵဝ်သမ်ႉဢမ်ႇလႆႈႁပ်ႉႁူႉသင်ၼႆ ၼႂ်းႁိမ်းၼႆႉ ပဵၼ်လူႉၸိူဝ်းၼၼ်ႉ ၵႂႃႇလႂ်မူတ်းယဝ်ႉ။ ဢေႈ မိူဝ်ႈၵႆႈၼၼ်ႉ ၺႃးၸႂ်သၢၵ်ႈၸႂ်ၸႃႉဢိတ်းဢိတ်း သမ်ႉၵႂႃႇလႂ်မူတ်းယဝ်ႉ ၵမ်းၼႆႉ မၼ်းဝူၼ်ႉၵႂႃႇဝူၼ်ႉၶိုၼ်းၼႃႇ။ ပေႃးဝႃႈၵႂႃႇပတိပတ်ႉတြႃးၼႆ မၢင်ၵေႃႉၶဝ်ဝႃႈ ၺၢၼ်ႇ 16 ၺၢၼ်ႇ 16 ဢၼ်ဝႃႈၼၼ်ႉၼႃႇ ပဵၼ်ဢၼ်ၼႆႉၼႃႇ ၺၢၼ်ႇ 16 ၼၼ်ႉ ၺၢၼ်ႇ 14 တင်း 15 ၼၼ်ႉ ပဵၼ်မၵ်ႉၽူဝ်ႇ။ ပေႃးၶဝ်ႈသူႇထိုင်တီႈၼႆႈၵႂႃႇယဝ်ႉၼႆ ၵေႃႈၶိုၼ်းမႃးဝူၼ်ႉၶိုၼ်းၽၢႆႇလင်မၼ်း။ ဢေႈ မိူဝ်ႈၵႆႈၼၼ်ႉ ၵဝ်တူၺ်းပဵၼ်လူႉ တူၺ်းပဵၼ်လူႉမႃး ၼႂ်းၵႄႈႁိမ်းၼႆႉ သမ်ႉၵႂႃႇတီႈလႂ် မၼ်းမႃးဝူၼ်ႉၵႂႃႇဝူၼ်ႉၶိုၼ်း။ လွင်ႈမၼ်းဝူၼ်ႉၵႂႃႇဝူၼ်ႉၶိုၼ်းၼႃႇ ဝူၼ်ႉသဵၼ်ႈတၢင်းမၵ်ႉၽူဝ်ႇၼိပ်ႉပၢၼ်ႇ သၢမ်ၶေႃႈၼႆႉ ဝူၼ်ႉၵူႈၵေႃႉ။ ၸိူဝ်းႁူႉလိၵ်ႈၵေႃႈဝူၼ်ႉ၊ ၸိူဝ်းဢမ်ႇႁူႉလိၵ်ႈၵေႃႈဝူၼ်ႉ။ ၸိူဝ်းလႂ်မီးပႁုသုတၼမ်ၼၼ်ႉတႄႉ ဢေႃႈ ၵဝ်ႁူပ်ႉထူပ်းတြႃးမၵ်ႉၽူဝ်ႇယဝ်ႉဢေႈ။ ဢေႃႈ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ သီႇလပ်ႉပတပရႃႇမႃႇသၼႆႉ မၼ်းၶၢတ်ႇပႅတ်ႈယဝ်ႉ၊ ဢမ်ႇမီးၼႂ်းဢူၵ်းၼႂ်းၸႂ်ၵဝ်ၼႆ။ မၢင်ၸိူဝ်းၼၼ်ႉၵေႃႈဝူၼ်ႉၼႃႇ၊ ၵိလေႇသႃႇဢၼ်ၸိူဝ်းၶၢတ်ႇယဝ်ႉ ၵိလေႇသႃႇၸိူဝ်းဢၼ်ယင်းလိူဝ်ယူႇ သွင်ၶေႃႈၼႆႉ မၢင်ၸိူဝ်းၵေႃႈဝူၼ်ႉ မၢင်ၸိူဝ်းၵေႃႈဢမ်ႇဝူၼ်ႉ။ ပေႃးမၼ်းဝူၼ်ႉတဵမ်တဵမ်ပူၼ်ႉၼႆ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ မၼ်းမီးပတ်ႉၸဝၵ်ႉၶၼၺၢၼ်ႇၼႆႉ မီးယူႇႁႃႈၶေႃႈၼႃႇ။ ဝူၼ်ႉလွင်ႈမၵ်ႉ ဝူၼ်ႉလွင်ႈၽူဝ်ႇ ဝူၼ်ႉလွင်ႈၼိပ်ႉပၢၼ်ႇ ဢၼ်မၼ်းလႆႈႁၼ်လွင်ႈမၼ်းငိမ်းယဵၼ်ၵႂႃႇ ၵႅပ်ႉၵမ်းဢွၼ်ႇၼၼ်ႉၼႃႇ။ သၢမ်ၶေႃႈၼႆႉ ဝူၼ်ႉၵူႈၵေႃႉ ၵိလေႇသႃႇၸိူဝ်းၶၢတ်ႇယဝ်ႉ ၵိလေႇသႃႇၸိူဝ်းလိူဝ်ယူႇၼၼ်ႉ သွင်ၶေႃႈၼႆႉ မၢင်ၸိူဝ်းၵေႃႈဝူၼ်ႉ မၢင်ၸိူဝ်းၵေႃႈဢမ်ႇဝူၼ်ႉ။ ပေႃးႁႂ်ႈမၼ်းတဵမ်တဵမ်ပူၼ်ႉၼႆ ဝူၼ်ႉႁႃႈၶေႃႈၼႃႇ။ ပုၵ်ႉၵူဝ်ႇၵေႃႉဢၼ်မၼ်းႁၼ်ၶၼ်ႇထႃႇပဵၼ်လူႉသုတ်းယဝ်ႉႁေလႄႈ ၵမ်းၼႆႉ ၶဝ်ႈသူႇထိုင်သေႃးတႃႇပတ်ႉတိမၵ်ႉၽူဝ်ႇၵႂႃႇယဝ်ႉႁေ ၵမ်းၼႆႉ ပဵၼ်ဢရိယႃႇသေႃးတႃႇပၼ်ႇၼႆႉ ၽြႃးပဵၼ်ၸဝ်ႈႁေႃးဝႃႈ ၽွၼ်းလီဢၵျူဝ်း လွင်ႈဢၼ်ၶဝ်ႈသူႇထိုင် သေႃးတႃႇပတ်ႉတိၽူဝ်ႇၼႆႉ မီးယူႇႁူၵ်းပိူင်ဝႃႈ။ ပေႃးၽႃႇသႃႇၽၢႆႇထႆးၼႄဝႃႈဝႆႉ ၼိုင်ႈၼၼ်ႉ ထဵင်ႈၼႂ်းၽြႃးသတ်ႉထထမ်း တြႃးသူႇတေႃႇၵွင်း ၽူႈၵူၼ်းလီၶဝ်ၼႆႉ ၸေႇမၼ်ႈယဝ်ႉဝႃႈ။ ၸေႇမၼ်ႈၼႆႉသင် ဢၼ်မၼ်းႁၼ်ယူႇၼႆႉ တေၶိုၼ်း လုၵ်ႉၶိုၼ်းထႅင်ႈတၢင်းၼႃႈၼၼ်ႉ မၼ်းမၼ်ႈၸႂ်လႆႈလီၼႃႇယဝ်ႉ။ သွင် มีธรรมอันไม่เสื่อม တြႃးမၼ်းၼႆႉ ဢမ်ႇမီးလွင်ႈယုပ်ႈယွမ်းဢႃႈ။ ၶိုၼ်းတေလူင်းမႃးပဵၼ်ပုထုၸၼ်ႇၼႆႉ ဢမ်ႇပဵၼ်ဢဝ်ၵူၺ်း။ တြႃးၶွင်မၼ်းၼႆႉ ပေႃးမၼ်းၶဝ်ႈသူႇထိုင်မၵ်ႉၽူဝ်ႇယဝ်ႉ ပေႃးဝႃႈၵေႃႈ ၼႂ်းဝၼ်းၼႃႈၼၼ်ႉ တႃႇတေၶိုၼ်ႈထႅင်ႈတၢင်းၼႃႈ မၼ်းမၼ်ႈၸႂ်ၼၼ်ႉ ၼႄႉၼွၼ်းလီဢႃႈ။ တေလူင်းမႃး ၶိုၼ်းမႃးပဵၼ်ပုထုၸၼ်ႇၶိုၼ်း ဢမ်ႇပဵၼ်ဢႃႈ။ လူဝ်ႇၵႂႃႇထႅင်ႈတၢင်းၼႃႈတိၵ်းတိၵ်းဝႆႉဢႃႈ။ မိူဝ်ႈပဵၼ်ပုထုၸၼ်ႇၼၼ်ႉ မၼ်းပႆႇပႃးလႆႈၸၢၼ်ႇ၊ ပေႃးမၼ်းၶတ်းၸႂ်ႁူပ်ႉထူပ်းၵၼ်ထိုင်မၵ်ႉၽူဝ်ႇ ပဵၼ်သေႃးတႃႇပၼ်ႇယဝ်ႉ ပေႃးဝႃႈၵေႃႈ ၵမ်းၼၼ်ႉ ၶိုၼ်းၶတ်းၸႂ် ၶိုၼ်းလႆႈၸၢၼ်ႇသမႃႇထိလႄႈ သမ်ႉပေႃးလႆႈထိုင်ရူႇပၸၢၼ်ႇဝႃႈ ဢရူႇပၸၢၼ်ႇဝႃႈ ပေႃးတၢႆၵႂႃႇၵေႃႈ ထိုင်တီႈမိူင်းသၢင် တီႈဢၼ်သုင်သုင်ၼၼ်ႉ မီးၼၢမ်ႇတြႃးဢၼ်လဵဝ်။ တီႈၼၼ်ႈ ပေႃးပဵၼ်ပုထုၸၼ်ႇၼႆႉ ထိုင်ၵႂႃႇတီႈၼၼ်ႈ သမ်ႉဢမ်ႇၸၢင်ႈလႆႈတြႃးမၵ်ႉၽူဝ်ႇလႆႈ ၵွပ်ႈပိူဝ်ႈႁူဢမ်ႇမီး မီးၼၢမ်ႇတြႃးၵူၺ်း။ ပုၵ်ႉၵူဝ်ႇၽူႈဢၼ်မၼ်းၶဝ်ႈသူႇထိုင်မၵ်ႉၽူဝ်ႇယဝ်ႉသေ ၵမ်းၼႆႉ ၶိုၼ်းၶတ်းၸႂ်ႁဵတ်းၸၢၼ်ႇၼႆၵႂႃႇ ၵမ်းၼႆႉ ၶိုၼ်းထိုင်တီႈၼၼ်ႈၵႂႃႇ ပေႃးဝႃႈၵေႃႈ ၶဝ်ၶိုၼ်းတႃႇတေၶိုၼ်ႈထႅင်ႈ သွင် သၢမ် သီႇ မၼ်းတေၶိုၼ်ႈလႆႈထႅင်ႈတၢင်းလိူဝ်လိူဝ်ၼၼ်ႉၼႆႉ တႃႇတေလူင်းမႃးယူႇတႂ်ႈမၼ်းၼႆႉ ဢမ်ႇၸႂ်ႈၵူၺ်း။ သၢမ် เมื่อทำที่สุดทุกข์ก็ทุกข์จะไม่เกิดอีก ၼႆႉယင်းမီးၶေႃႈၵႂၢမ်းဝႃႈ น่าจะหมายความว่าทุกข์ชนิดไหนละได้แล้วก็จะไม่เกิดอีก ယင်းမီးၶေႃႈၵႂၢမ်းဢၼ်ၼႆႉယူႇ။ တုၵ်ႉၶဢၼ်လႂ်မၼ်းပၢၵ်ႈပႅတ်ႈယဝ်ႉၵႂႃႇၼၼ်ႉၼႃႇ တုၵ်ႉၶဢၼ်ၼၼ်ႉ ဢမ်ႇၶိုၼ်းပေႃႇထႅင်ႈၼႆႉ။ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ မၼ်းႁၼ်ၶၼ်ႇထႃႇပဵၼ်ယူႇသုတ်းယဝ်ႉ ပေႃးဝႃႈၵေႃႈ တုၵ်ႉၶဢၼ်တေလႆႈၵႂႃႇၵိူတ်ႇတၢႆ ၵိူတ်ႇတၢႆ သမ်ႉပေႃးၼပ်ႉဢၢၼ်ႇဢဝ် သမ်ႉပေႃးဢမ်ႇလႆႈၼၼ်ႉ မၼ်းဢမ်ႇပဵၼ်ယဝ်ႉ။ တီႈၼႃႈမၼ်းၵေႃႈ ထႅင်ႈၸဵတ်းၸၢတ်ႈၵူၺ်းယဝ်ႉဝႃႈ။ လွင်ႈတုၵ်ႉယၢၵ်ႈသေႃးတႃႇပၼ်ႇၼၼ်ႉ မၼ်းမီးလွင်ႈမၵ်းၶၢၼ်းမၼ်းၼၼ်ႉၼႆႉ ၽြႃးပဵၼ်ၸဝ်ႈႁေႃးဝႃႈဝႆႉ။ သီႇ เต็มด้วยญาณ ဢၼ်ဢမ်ႇၵဵဝ်ႇၵပ်းၵၼ်တင်းပုထုၸၼ်ႇၼၼ်ႉၼႃႇ ประกอบด้วยญาณความรู้อันไม่ทั่วไปแก่ปุถุชน သေႃးတႃႇပၼ်ႇပုၵ်ႉၵူဝ်ႇ ၸဵမ်ၼင်ႇၶိုၼ်းပုထုၸၼ်ႇၼႆႉ မၼ်းပိူင်ႈၵၼ်ၼႃႇ။ ပုထုၸၼ်ႇႁႂ်ႈပေႃးႁၼ်ပဵၼ်လူးၼႆႉ ဢူၺ်း လူဝ်ႇလႆႈၶတ်းၸႂ်ႁဵတ်းတႄႉ။ မၢင်ၵေႃႉ မၢင်ၵေႃႉၼၼ်ႉၵႂႃႇပတိပတ်ႉ ဢဝ်သမထၵႂႃႇတၢင်းၼႃႈ လူဝ်ႇလႆႈထိုင်ၸၢၼ်ႇၼႆၵွၼ်ႇ။ မိူဝ်ႈလႆႈထိုင်ၸၢၼ်ႇသမႃႇပတ်ႉယဝ်ႉ ၵေႃႈမႃးၸင်ႇတေဢွၵ်ႇၸၢၼ်ႇၼၼ်ႉ မႃးၸင်ႇတေမႃးတူၺ်းပဵၼ်လူး ၸင်ႇတေၶဝ်ႈဝိပသ်သၼႃႇ။ သေႃးတႃႇပၼ်ႇပုၵ်ႉၵူဝ်ႇၼၼ်ႉ ၶဝ်တူၺ်းတီႈၼႂ်းတူဝ်ၶဝ် မၼ်းတေႁၼ်လွင်ႈမၼ်းသၼ်ႇ သိုၼ်ႇထိုတ်ႉထၢၼ်းထၢၼ်း မၼ်းသၼ်ႇၽိၼ်းၽိၼ်းၽွၼ်းၽွၼ်း ၵမ်ႈၼမ်ၼမ် ပုၵ်ႉၵူဝ်ႇ ပေႃးဝႃႈၶဝ်ႁၼ်ပဵၼ်လူးသုတ်းယဝ်ႉ ပေႃးဝႃႈၵေႃႈ တီႈငဝ်ႈတြႃးၶဝ် ဢၼ်မၼ်းၵႆႉၵႆႉႁၼ်ၵေႃႈ ၵႆႉၵႆႉမီးယူႇ။ ၺၢၼ်ႇၶဝ်မၼ်းတေပေႃႇမႃးထႅင်ႈ ဢၼ်ထူးလၢၵ်ႇမၼ်း ၵမ်ႈၼမ်ၼမ်ၼႃႇ ၶဝ်တၢင်းၽႃႇတိၼ်ၶွင်ၶဝ် တိုတ်ႉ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  ၶဝ်တေႁၼ်လွင်ႈမၼ်းပဵၼ်ပဵၼ်ပဵၼ်လူႉလူႉ ၸႅင်ႈလႅင်းလီ။ သၽႃႇဝတြႃးၸိူဝ်းလႂ် မၼ်းၽုတ်းပေႃႇၶိုၼ်ႈမႃးၼၼ်ႉ ၸိူဝ်းၼၼ်ႉ မီးသၽေႃးမွတ်ႇယဵၼ်ၵႂႃႇတင်းသဵင်ႈ။ ၶေႃႈၵႂၢမ်းဢၼ်ဝႃႈ เต็มถ้วนด้วยญาณ ဢၼ်ဢမ်ႇၵဵဝ်ႇၵပ်းၵၼ်တင်းပုထုၸၼ်ႇၼၼ်ႉၼႃႇ ၸႂ်ၶွင်ပုထုၸၼ်ႇ တိတ်ႉထိ ဝိၸိၵိတ်ႉသႃႇ ၵႆႉၵႆႉထၢမ်ပဵၼ်ၸိူင်ႉႁိုဝ် မၢင်ပွၵ်ႈၼႃႇ ဢေႈ ၵဝ်ႁဵတ်းၵၢၼ်တြႃးၼႆႉ သဵၼ်ႈတၢင်းၼႆႉ ၸွင်ႇမၢၼ်ႇႁိုဝ် ဢမ်ႇမၢၼ်ႇ၊ ပိူၼ်ႈႁၼ်ပဵၼ်လူႉသုတ်းပဵၼ်ၸိူင်ႉႁိုဝ်၊ ၵဝ်တူၺ်းၵႂႃႇ ၸွင်ႇတေသုတ်းတႄႉတႄႉယူႇႁိုဝ် ဢမ်ႇသုတ်းတႄႉတႄႉ ဢၼ်ဝႃႈ မၼ်းတေၵႆႉၵႆႉထၢမ်ၼႃႇ၊ ၼႂ်းၸႂ်ၵႆႉၵႆႉပေႃႇၼႃႇ။ ပေႃးပဵၼ်သေႃးတႃႇပၼ်ႇၼၼ်ႉ မၼ်းၵေႃႈသမ်ႉၵႆႉၵႆႉထၢမ်ၵွၼ်ႇ ၼႂ်းၸႂ်မၼ်း။ ပေႃးတူၺ်းပဵၼ်လူႉပဵၼ်လူႉၵႂႃႇ ၼႂ်းၸႂ်သမ်ႉတေဢွၵ်ႇမႃး ဢေႈ ၵဝ်ႁဵတ်းၵၢၼ်တြႃးၼႆႉ မၼ်းၸင်ႇတေထၢမ်ၸိူင်ႉၼၼ်ၵူၺ်း။ တြႃးၼႂ်းတူဝ်မၼ်းတေတိုတ်ႉၸၼ်ၵႂႃႇ ႁွင်ႉပႅတ်ႈၵႂႃႇ ဢေႇႁိပတ်ႉသိၵေႃး ဢေႇႁိပတ်ႉသိၵ တီႈၼႂ်းၵုင်ႇတြႃးၽြႃး ၵႂၢမ်းသွၼ်ၽြႃးပဵၼ်ၸဝ်ႈ မႃးလႄႈ မႃးတူၺ်းလႄႈ တြႃးဢၼ်မႂ်းႁၼ်ၼႆႉ မၢၼ်ႇဢိူဝ်ႈ၊ မၢၼ်ႇ ၺၢၼ်ႇမၼ်းၵေႃႈ တူၺ်းႁၼ်ပဵၼ်လူး ၼႂ်းၸၼ်သမ်ႉ တေမီးဢၼ်တွပ်ႇမႃးထႅင်ႈ ဢၼ်ၵဝ်ႁၼ်ၼႆႉ မၢၼ်ႇယဝ်ႉ မၢၼ်ႇယဝ်ႉ မၼ်းႁဵတ်းၼႆၵႂႃႇ ၸွမ်းၵၼ်တိၵ်းတိၵ်း။ ၵွပ်ႈပိူဝ်ႈ တိတ်ႉထိ ဝိၸိၵိတ်ႉသႃႇ မၼ်းၶၢတ်ႇပႅတ်ႈယဝ်ႉလႄႈ မၼ်းႁၼ်ပဵၼ်လူႉသုတ်းၼၼ်ႉ ၶိင်ႇလႂ်ယၢမ်းလႂ် မၼ်းၵေႃႈလၢတ်ႈလဵၼ်ႈလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼႆ လူဝ်ႇသိုပ်ႇတူၺ်း ႁႂ်ႈပေႃးႁၼ်ပဵၼ်လူႉသုတ်းၼႆႉ ၽွၼ်းလီဢၵျူဝ်း လွင်ႈႁၼ်ထိုင် သေႃးတႃႇပတ်ႉတိမၵ်ႉၽူဝ်ႇ ၼႂ်းၶေႃႈမၢႆ 5 ၼၼ်ႉ သမ်ႉၶိုၼ်း သေႃးတႃႇပၼ်ႇပုၵ်ႉၵူဝ်ႇၼႆႉ လွင်ႈတၢင်းမၼ်းၼႆႉၵေႃႈ ႁူႉႁၼ်ထိုင်လီလီ။ ၶေႃႈမၢႆ 6 ၶိုၼ်း ၽွၼ်းဢၼ်တေပဵၼ်မႃး ယွၼ်ႉပိူဝ်ႈလွင်ႈတၢင်းမၼ်းၸိူဝ်းၼၼ်ႉၵေႃႈ ႁူႉႁၼ်လီလီ။ ဢၼ်ၼႆႉပဵၼ် ပတိၸ်ႉၸသမုပ်ႉပၢတ်ႈၼႃႇ။ ဢၵျွင်းဢၵျူဝ်း ပတိၸ်ႉၸသမုပ်ႉပၢတ်ႈ ႁဵတ်ႇၽူၼ်ၼႃႇ မၼ်းႁူႉႁၼ်ၸႅင်ႈလႅင်းလီလီ။ ပုထုၸၼ်ႇ ႁူႉႁၼ်တြႃး ပတိၸ်ႉၸသမုပ်ႉပၢတ်ႈ ယူႇၽိဝ်ၽိဝ်ၽိူၼ်ၽိူၼ်မၼ်းၵူၺ်း။ ၵွပ်ႈပိူဝ်ႈၺၢၼ်ႇမၼ်း ပႆႇၵႂႃႇၸူၵ်းလႆႈ တီႈၼႂ်းပတိဝေႇထၼၼ်ႉ မၼ်းပႆႇပႃးႁူႉၸႅင်ႈလႅင်းလႆႈလီ။ သေႃးတႃႇပၼ်ႇပုၵ်ႉၵူဝ်ႇၼႆႉ မၼ်းႁၼ်ၸႅင်ႈလႅင်းလီသေလႄႈ မၼ်းႁူႉၸၵ်းလွင်ႈဢၵျွင်းဢၵျူဝ်း မၼ်းယွမ်းႁပ်ႉလႆႈလီလီ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ထိုင်တီႈလႂ် ႁဝ်းလူဝ်ႇႁၼ်ပဵၼ်လူႉပေႃးသုတ်း။ ၶၢဝ်းယၢမ်းမီးၵႃႈၶၼ်တႄႉတႄႉ ၵူႈၵေႃႉၵူႈၵူၼ်း ဢွၼ်ၵၼ်ဢွၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီၵူႈၽၢႆႇမၼ်း သိုပ်ႇတူၺ်းလွင်ႈမၼ်းပဵၼ်မၼ်းလူႉၵႂႃႇ။ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ႁၼ်ဢၼ်လႂ်ႁႂ်ႈယၵ်ႉ မၵ်ႉဢၼ်လႂ်ႁႂ်ႈဢဝ် ၽႃႈပႅတ်ႈၶဝ်လုမ်းလုမ်း။ ဢွၼ်သိုပ်ႇတူၺ်းတြႃး ပဵၼ်လူႉ ပဵၼ်လူႉၵႂႃႇ ပဵၼ်လူႉ ႁူႉၸႅင်ႈ ႁႅင်ႈ ယုတ်း မူတ်း ယဵၼ်။ ပဵၼ်လူႉၼႆႉ တုၵ်ႉၶသၸ်ႉၸႃႇ၊ ႁူႉၸႅင်ႈၼႆႉ မၵ်ႉၵသၸ်ႉၸႃႇ၊ ႁႅင်ႈယုတ်းၵႂႃႇၼႆႉ သမုတယသၸ်ႉၸႃႇ၊ မူတ်းယဵၼ်ၼႆႉ ၼိရေႃးထသၸ်ႉၸႃႇ။ သၸ်ႉၸႃႇသီႇပႃး ပွင်ႇၸႂ်မႃး ႁဝ်းႁႃးၸင်ႇတေမႅတ်ႈ။ ဢွၼ်ၵၼ်သိုပ်ႇတူၺ်း ပဵၼ်လူႉၼႂ်းတူဝ်ၼႂ်းၸႂ် ၸဝ်ႈၵဝ်ႇၽႂ်မၼ်းၵႂႃႇ။ ၽူႈဢၼ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ၊ တြႃးတေပႂ်ႉပႃးၽူႈၼၼ်ႉယူႇ။ ၶၢဝ်းယၢမ်းမီးၵႃႈၶၼ် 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 ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈပဵၼ်ၽွၼ်းလီၵူႈၽႂ်မၼ်းၼႃႇ။ ဢိမႃႇယ ထမ်ႇမႃႇၼုထမ်ႇမႃႇ ပတိပတိယ ပုတ်ႉထင်ႇ ပူႇၸေႇမိ။ ဢိမႃႇယ ထမ်ႇမႃႇၼုထမ်ႇမႃႇ ပတိပတိယ ထမ်ႇမင်ႇ ပူႇၸေႇမိ။ ဢိမႃႇယ ထမ်ႇမႃႇၼုထမ်ႇမႃႇ ပတိပတိယ သင်ႇၶင်ႇ ပူႇၸေႇမိ။ ၸွမ်းဢဝ်လွင်ႈၵျၢင်ႉတၢင်းၵမ်တြႃး သမထဝိပသ်သၼႃႇ တႃႇႁႂ်ႈပေႃးႁူႉၸၵ်းႁၼ်ထိုင်တြႃး လေႃးၵုတ်ႉတရႃႇ ၵဝ်ႈပိူင်ၼႆႉသေလႄႈ တူဝ်ၶႃႈ ၶူပ်းဝႆႈ ပူႇၸေႃႇ လူႇတၢၼ်းထိုင် တမ်ႈတီႈၽြႃးပဵၼ်ၸဝ်ႈတီႈၶႃႈဢေႃႈ။ ၸွမ်းဢဝ်လွင်ႈၵျၢင်ႉတၢင်းၵမ်တြႃး သမထဝိပသ်သၼႃႇ တႃႇႁႂ်ႈပေႃးႁူႉၸၵ်းႁၼ်ထိုင်တြႃး လေႃးၵုတ်ႉတရႃႇ ၵဝ်ႈပိူင်ၼႆႉသေလႄႈ တူဝ်ၶႃႈ ၶူပ်းဝႆႈ ပူႇၸေႃႇ လူႇတၢၼ်းထိုင် တမ်ႈတီႈတြႃးၵႅၼ်ႇၸဝ်ႈတီႈၶႃႈဢေႃႈ။ ၸွမ်းဢဝ်လွင်ႈၵျၢင်ႉတၢင်းၵမ်တြႃး သမထဝိပသ်သၼႃႇ တႃႇႁႂ်ႈပေႃးႁူႉၸၵ်းႁၼ်ထိုင်တြႃး လေႃးၵုတ်ႉတရႃႇ ၵဝ်ႈပိူင်ၼႆႉသေလႄႈ တူဝ်ၶႃႈ ၶူပ်းဝႆႈ ပူႇၸေႃႇ လူႇတၢၼ်းထိုင် တမ်ႈတီႈသင်ႇၶႃႇၵႅၼ်ႇၸဝ်ႈတီႈၶႃႈဢေႃႈ။ Buddhasāsanaṃ ciraṃ tiṭṭhatu, buddhasāsanaṃ ciraṃ tiṭṭhatu, buddhasāsanaṃ ciraṃ tiṭṭhatu. သႃႇသၼႃႇၽြႃးပဵၼ်ၸဝ်ႈ ႁႂ်ႈလႆႈယိုၼ်းယၢဝ်း ၶၢဝ်းႁိုင်သေၵမ်း။ ၶေႃႈၵႂၢမ်း သေၵမ်း ၸိူဝ်းႁဝ်းယေႃးၵီႇ မႃးပတိပတ်ႉထမ်းတင်းသဵင်ႈ ယွၼ်းသူးႁႂ်ႈ ၵႂႃႇပဵၼ်သတ်ႉတဝႃႇ တင်းသဵင်ႈတင်းလၢႆ ႁႂ်ႈလႆႈမီးတၢင်းတူဝ်ၸႂ်ၵတ်းယဵၼ် ဢၼ်ၸႅတ်ႈဢၼ်မၢၼ်ႇလႄႈ ႁႂ်ႈလႆႈမီးၺၢၼ်ႇပၼ်ႇၺႃႇ လူင်ႉပွင်ႇလႅင်းႁၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉ ၵူႈၽႂ်မၼ်း ၵုင်ႇပႃး ပေႃႈမႄႈၸဝ်ႈၵျေးၸူး ၶူးသွၼ်သြႃႇ ၵႃႈတၢင်ႇပႅတ်ႈတင်းလူင် ယွၼ်းပူတ်းပူင်ပွႆႇပႃး ၶႃႈၸင်ႇထူပ်းမေႃႇဝႆႈ သၼ်ထႃႇလီငၢမ်း ၼင်ႇဢၼ်ဢၵျူဝ်းႁၢင်ႈၶႃႈ လႆႈဝႆႈပူႇၸေႃႇ ၵၢၼ်တေႃႇၸိူဝ်းၼႆႉ ႁႂ်ႈလႆႈလွတ်ႈသၢင်းၵၢင်းသေ ၽေးၽယႃး ဢုပတ်ႉတဝႃႇတင်းသဵင်ႈ ႁႂ်ႈလႆႈႁွတ်ႈထိုင် ဝဵင်းတဵင်ႈၵေႇမႃႇ ၼိပ်ႉပၢၼ်ႇ တီႈၶတ်းၵဵၼ်သေၵမ်း တီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃးၵႃႇသ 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 ၶုၼ်ၶမ်းၸဝ်ႈၶူးဝႃး ၼႂ်းၵၼ်ႇတႃႇသၢမ်ယိူင်ႈ ၵူဝ်လႆႈပိူင်ႈပိၵ်ႉၵႂႃႇ ဢထမ်ႇမႃႇသၢမ်ယိူင်ႈ ၶိူင်ႈၼႂ်းႁႂ်ႈမူတ်းၸၢင်ႇ တူဝ်ၶႃႈၸင်ႇၵွၼ်းဝၢင်းၶူပ်းဝႆႈ ႁႂ်ႈလႆႈတူၼ်ႈသင်ႇၶႃႇ ဝၼ်းတၼ်းၵွၼ်းယေႃး ယွၼ်းၵၼ်ႇတေႃးဝႆႈတီႈၶႃႈ။ ဢၽိဝႃႇတၼသီႇလိသ်သ ၼိၸ်ၸ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်။ သႃႇထု သႃႇထု သႃႇထု။ သင်ႇၶႃႇၸဝ်ႈတင်းၸိူဝ်း ႁႂ်ႈမူၼ်ႈသိူဝ်း ၽွၼ်းၸိူဝ်းၸိုင်ႈလႆႈ သင်ႇၶႃႇၸဝ်ႈတင်းၸိူဝ်း ႁႂ်ႈမူၼ်ႈသိူဝ်း ၽွၼ်းၸိူဝ်းၸိုင်ႈလႆႈ သင်ႇၶႃႇၸဝ်ႈတင်းၸိူဝ်း ႁႂ်ႈမူၼ်ႈသိူဝ်း ၽွၼ်းၸိူဝ်းၸိုင်ႈလႆႈ သႃႇထု သႃႇထု သႃႇထု။ ႁႂ်ႈယူႇလီ မီးငိုၼ်းၶမ်း ႁူႉႁၼ်ထမ်းသၸ်ႉၸႃႇ ၵူႈၵေႃႉၵေႃႉသေၵမ်း။